လွၵ်းလၢႆး လၢတ်ႈတေႃႇၵပ်းသိုပ်ႇၵၼ် ဢၼ်ပုတ်ႉထၽြႃးပဵၼ်ၸဝ်ႈ ႁေႃးလၢတ်ႈၼႄဝႆႉ။ ၽွင်းမိူဝ်ႈႁဝ်းၶႃႈ တေလၢတ်ႈတေႃႇၵပ်းသိုပ်ႇပိူၼ်ႈၼၼ်ႉ ႁဝ်းၶႃႈတေလႆႈမီးသတိၼႆၶႃႈဝႃႈ။ ၽွင်းမိူဝ်ႈႁဝ်းၶႃႈလၢတ်ႈလႄႈ ၽွင်းမိူဝ်ႈႁဝ်းၶႃႈထွမ်ႇၼၼ်ႉၵေႃႈ ႁဝ်းၶႃႈတေလႆႈႁူႉၸႂ်ႁဝ်းလီလီၼႆၼၼ်ႉၶႃႈ။ ဢေႃႈၶႃႈ ပပ်ႉဢၼ်ၼႆႉတႄႉၼႆႉ ပဵၼ်ပပ်ႉဢၼ် ၽူႈတႅမ်ႈလိၵ်ႈၵေႃႉႁွင်ႉၸိုဝ်ႈဝႃႈ သႅၼ်ႇတီႇယႃႇၵဵင်း တႅမ်ႈၼႄဝႆႉၼၼ်ႉၶႃႈ။ ၼႂ်းပၢင်လၢတ်ႈၵႂၢမ်းပၢင်ၼိုင်ႈၼၼ်ႉ ပေႃးဝႃႈႁဝ်းၶႃႈတေၶဝ်ႈလၢတ်ႈယဝ်ႉၸိုင်ၼႆ ႁဝ်းၶႃႈတေလႆႈပွင်ႇၸႂ် လွင်ႈပဝ်ႉမၢႆၶေႃႈၵႂၢမ်းၼၼ်ႉလီလီ။ ႁဝ်းၶႃႈတေလႆႈပွင်ႇၸႂ်ၶေႃႈၵႂၢမ်းဢၼ်ႁဝ်းတေၶဝ်ႈလၢတ်ႈၼၼ်ႉ ၶႅမ်ႉၶႅမ်ႉလႅပ်ႈလႅပ်ႈၵွၼ်ႇ ၸင်ႇၵွႆႈၶဝ်ႈလၢတ်ႈၼႆၶႃႈ။ ပေႃးဝႃႈၵဝ်ပေႉၵေႃႈလႆႈယဝ်ႉၼႆ ႁဝ်းၶႃႈတေဢမ်ႇလႆႈဝႆႉၸႂ်ၸိူင်ႉၼၼ်သေ လၢတ်ႈၼႆၶႃႈ။ ၽူႈတႅမ်ႈလိၵ်ႈလၢတ်ႈၼႄဝႆႉဝႃႈ ၼႂ်းပုတ်ႉထၽြႃးပဵၼ်ၸဝ်ႈႁေႃးဝႆႉ မၵ်ႉၵင်ႇပႅတ်ႇပႃးၼၼ်ႉၼႆႉ မီးဝႆႉၶေႃႈၵႂၢမ်းဢၼ်ႁွင်ႉၸိုဝ်ႈဝႃႈ လွင်ႈဢၼ်လၢတ်ႈၵႂၢမ်းမၢၼ်ႇမႅၼ်ႈၸိူဝ်ႉၸႂ် ဢၼ်ၵႂၢမ်းဢင်းၵိတ်ႉဝႃႈ right speech ၼၼ်ႉၶႃႈဢေႃႈ။ ပေႃးဝႃႈႁဝ်းၶႃႈလၢတ်ႈၵႂၢမ်းမၢၼ်ႇမႅၼ်ႈၸိူဝ်ႉၸႂ်ၼႆ ႁဝ်းၶႃႈလၢတ်ႈၵႂၢမ်းမၢၼ်ႇမႅၼ်ႈၸိူဝ်ႉၸႂ်သေ ၵပ်းသိုပ်ႇလၢတ်ႈတေႃႇၵၼ်ၼႆ တေႁဵတ်းႁႂ်ႈႁဝ်းၶႃႈမႅၼ်ႈၵၼ် တေႁဵတ်းႁႂ်ႈႁဝ်းၶႃႈႁၵ်ႉႁွမ်ၵၼ်လႄႈ ပေႃးဝႃႈႁဝ်းၶႃႈလၢတ်ႈၵႂၢမ်းလႅၼ်တေႃႇၵၼ်ၸိုင်ၼႆ တေၸၢင်ႈႁဵတ်းႁႂ်ႈႁဝ်းၶႃႈတႅၵ်ႇယၢႆႈၵၼ်လႄႈ တေႁဵတ်းႁႂ်ႈၸုမ်းၼိုင်ႈလႄႈၸုမ်းၼိုင်ႈ ၽိတ်းၽႅၵ်ႇၵၼ်ၼၼ်ႉၶႃႈဢေႃႈ။ ႁဝ်းၶႃႈတေဢမ်ႇလႆႈလၢတ်ႈၵႂၢမ်း ဢၼ်တေၸၢင်ႈႁဵတ်းႁႂ်ႈတိူဝ်ႉၶိူၵ်ႈပိူၼ်ႈၼၼ်ႉၶႃႈ။ လွင်ႈလၢတ်ႈၵႂၢမ်းမၢၼ်ႇမႅၼ်ႈၸိူဝ်ႉၸႂ် ဢၼ်ပုတ်ႉထၽြႃးပဵၼ်ၸဝ်ႈ သင်ႇသွၼ်လၢတ်ႈၼႄဝႆႉၼၼ်ႉ မၼ်းပဵၼ်လွင်ႈတၢင်းဢၼ်တေႁဵတ်းႁႂ်ႈႁဝ်းၶႃႈ လွင်ႈၵပ်းသိုပ်ႇလၢတ်ႈတေႃႇႁဝ်းၶႃႈ တေၶႅမ်ႉလႅပ်ႈဢၼ်ၼိုင်ႈၼႆ ၽူႈတႅမ်ႈလိၵ်ႈလၢတ်ႈၼႄဝႆႉၸိူင်ႉၼႆၶႃႈဢေႃႈ။ ၼင်ႇႁိုဝ်ႁဝ်းၶႃႈတေမေႃလၢတ်ႈတေႃႇ လႄႈၵပ်းသိုပ်ႇပိူၼ်ႈလႆႈလီလီၼၼ်ႉၼႆ ပပ်ႉပိူင်လၢတ်ႈၵႂၢမ်းၼႆႉၼႆ မီးဝႆႉႁႃႈၶေႃႈၼႆၶႃႈဝႃႈ။ ဢၼ်ၼၼ်ႉပဵၼ်ဢီႈသင်လၢႆလၢႆၼႆ မၢႆၼိုင်ႈ ၸွင်ႇမၼ်းမၢၼ်ႇမႅၼ်ႈၸိူဝ်ႉၸႂ်ယူႇၶႃႈႁိုဝ်။ မၢႆသွင်သမ်ႉ ၸွင်ႇမၼ်းမီးၽွၼ်းလီၶႃႈ။ မၢႆသၢမ်သမ်ႉ ၸွင်ႇပႃးလွင်ႈဢီးလူၶႃႈႁိုဝ်။ မၢႆသီႇသမ်ႉၼႆ ၸွင်ႇႁဵတ်းႁႂ်ႈၵေႃႉၼိုင်ႈလႄႈၵေႃႉၼိုင်ႈ မႅၼ်ႈၵၼ်ႁိုဝ်။ မၢႆႁႃႈသမ်ႉၼႆ ၸွင်ႇမၼ်းပဵၼ်ၶၢဝ်းယၢမ်းၸိူဝ်ႉၸႂ် ဢၼ်ႁဝ်းၶႃႈတေလၢတ်ႈႁိုဝ်ၼႆၼၼ်ႉၶႃႈဢေႃႈ။ မၢႆၼိုင်ႈ ၶေႃႈၵႂၢမ်းဢၼ်ႁဝ်းတေလၢတ်ႈၼၼ်ႉ မၢၼ်ႇမႅၼ်ႈၸိူဝ်ႉၸႂ်ယူႇႁိုဝ်။ ၶေႃႈၵႂၢမ်းဢၼ်ႁဝ်းလၢတ်ႈၼၼ်ႉၼႆ တေဢမ်ႇလႆႈပဵၼ်ၶေႃႈၵႂၢမ်းဢၼ်ၶႂၢၵ်ႈသေလၢတ်ႈ၊ တေဢမ်ႇလႆႈပဵၼ်ၶေႃႈၵႂၢမ်းဢၼ်ႁဝ်းၶႃႈၶႂၢၵ်ႈလွင်ႈတၢင်းမၼ်းသေလၢတ်ႈ။ ႁဝ်းၶႃႈတေလႆႈလၢတ်ႈ ဢၼ်မၢၼ်ႇမႅၼ်ႈၸိူဝ်ႉၸႂ်လႄႈ ဢၼ်ပဵၼ်တႄႉမီးတႄႉၼၼ်ႉၵူၺ်းၼၼ်ႉၶႃႈဢေႃႈ။ ၼင်ႇႁိုဝ်တေဢမ်ႇပဵၼ်ၶေႃႈၵႂၢမ်းဢၼ်ႁဝ်းသႂ်ႇၸႂ်လၢတ်ႈၽိတ်းၼၼ်ႉ မၼ်းပဵၼ်လွင်ႈယႂ်ႇတႄႉၶႃႈဢေႃႈ။ တေလႆႈဝႆႉသတိတႄႉတႄႉၶႃႈဢေႃႈ။ လွင်ႈတၢင်းဢၼ်ႁဝ်းတေလၢတ်ႈၼၼ်ႉ ပေႃးဝႃႈႁဝ်းၶႃႈဢမ်ႇႁူႉလႄႈသင် ႁဝ်းၶႃႈဢမ်ႇႁူႉလီလီၸိုင်ၼႆ လွင်ႈတၢင်းဢၼ်ၼၼ်ႉ ၵႂၢမ်းဢၼ်ၼၼ်ႉ ႁဝ်းၶႃႈဢမ်ႇလၢတ်ႈၼႆႉ လီသေပိူၼ်ႈယဝ်ႉၶႃႈ။ လွင်ႈဢၼ်ႁဝ်းၶႃႈလၢမ်းလိမ်းသေလၢတ်ႈၵႂႃႇၼၼ်ႉ မၼ်းဢမ်ႇၵႆႉမၢၼ်ႇမႅၼ်ႈၸိူဝ်ႉၸႂ်ၼႆၶႃႈ။ မၢႆသွင်ၼႆႉသမ်ႉ ၸွင်ႇမၼ်းမီးၽွၼ်းလီၶႃႈႁိုဝ်။ ပုၼ်ႈတႃႇၵူၼ်းၸိူဝ်းဢၼ်ထွမ်ႇႁဝ်းလၢတ်ႈၼၼ်ႉၼႆႉ ၸွင်ႇမီးၽွၼ်းလီတႃႇၶဝ်ၶႃႈ၊ ၸွင်ႇလႆႈတႃႇၶဝ်သေဢၼ်ႁႃႉ။ လွင်ႈတၢင်းဢၼ်ႁဝ်းလၢတ်ႈၵႂႃႇၼၼ်ႉၼႆႉ တေဢမ်ႇလႆႈပဵၼ်ၶေႃႈၵႂၢမ်းဢၼ်ၸႄႉၼႄၵၼ်၊ ၶေႃႈၵႂၢမ်းဢၼ်ၼႄတၢင်းၽိတ်းၵၼ်လႄႈ တေလႆႈပဵၼ်ၶေႃႈၵႂၢမ်းဢၼ်လႆႈပၢႆးဝူၼ်ႉဢၼ်ၶႅမ်ႉမႃးၼၼ်ႉၵူၺ်းၶႃႈ။ ဢၼ်လွင်ႈဢၼ်ၼႆႉၼႆႉ ႁဝ်းၶႃႈတေလႆႈဝႆႉသတိတႄႉတႄႉၶႃႈ။ မၢႆသၢမ်ၶႃႈ ၶေႃႈၵႂၢမ်းဢၼ်ႁဝ်းလၢတ်ႈၼၼ်ႉၼႆႉ ၸွင်ႇမၼ်းပႃးၸႂ်ဢီးလူ ဢူၼ်ႈတေႃႇပိူၼ်ႈႁိုဝ်ၼႆ ႁဝ်းၶႃႈတေလႆႈဝႆႉသတိတႄႉတႄႉၶႃႈဢေႃႈ။ ၶေႃႈၵႂၢမ်းဢၼ်ပႃးၸႂ်ဢီးလူၼၼ်ႉၼႆႉ မၼ်းတေႁဵတ်းပဵၼ် မၼ်းတေၸၢင်ႈပဵၼ်လႆႈ ၸေႇတၼႃႇလႄႈ ပေႃးဝႃႈပႃးၸေႇတၼႃႇၼႆ မၼ်းတေဢမ်ႇတိူဝ်ႉၶိူၵ်ႈပိူၼ်ႈၼၼ်ႉၶႃႈဢေႃႈ။ ပေႃးဝႃႈဢမ်ႇတိူဝ်ႉၶိူၵ်ႈပိူၼ်ႈၵေႃႈၼႆ ၶေႃႈၵႂၢမ်းဢၼ်ႁဝ်းလၢတ်ႈၼၼ်ႉ မၼ်းတေတိူဝ်းမီးၵႃႈၶၼ်ၼၼ်ႉၶႃႈဢေႃႈ။ ၽွင်းမိူဝ်ႈဢူၺ်းၵေႃႉႁဝ်း ထူပ်းလွင်ႈတၢင်းယၢပ်ႇ၊ ၽွင်းမိူဝ်ႈဢူၺ်းၵေႃႉႁဝ်း သုၵ်ႉၸႂ် ၶီငဝ်လႄႈ ၸႂ်ဢမ်ႇလီယူႇၼၼ်ႉ ႁဝ်းၶႃႈထုၵ်ႇလီလၢတ်ႈၵႂၢမ်း ဢၼ်ပၼ်ႁႅင်းၸႂ်ဢူၺ်းၵေႃႉႁဝ်း။ ၽွင်းမိူဝ်ႈႁဝ်းၶႃႈတေလၢတ်ႈ ဢၼ်ၸၢင်ႈႁဵတ်းႁႂ်ႈႁဝ်းၶႃႈတႅၵ်ႇၵၼ်ငၢႆႈ သတ်းၵၼ်ငၢႆႈၼၼ်ႉၵေႃႈၼႆ ႁဝ်းၶႃႈတေလႆႈဝႆႉသတိ သဵင်လၢတ်ႈႁဝ်းလႄႈ ၶေႃႈၵႂၢမ်းဢၼ်ႁဝ်းတေၸႂ်ႉၼၼ်ႉၶႃႈဢေႃႈ။ မၢင်ပွၵ်ႈမၢင်လႂ် ဢူၺ်းၵေႃႉၵၼ် ႁၵ်ႉၵၼ် မိုတ်ႈၵၼ်လႄႈ ယဝ်ႉယွၵ်ႇၵၼ်ၼႆ ဢမ်ႇမီးလွင်ႈၽိတ်းသင်သေတႃႉၵေႃႈၼႆ ပေႃးဝႃႈႁဝ်းၶႃႈၵႆႉယဝ်ႉယွၵ်ႇၵၼ် ပေႃးဝႃႈၵႆႉယဝ်ႉယွၵ်ႇၵၼ်ၸိုင်ၼႆ ၸၢင်ႈၽိတ်းၵၼ်မႃးၶႃႈဢေႃႈ။ ၶေႃႈၵႂၢမ်းဢၼ်ႁဝ်းယဝ်ႉယွၵ်ႇၼၼ်ႉၼႆ ပေႃးဝႃႈမၼ်းၵႂႃႇတိူဝ်ႉၶိူၵ်ႈ မၢၼ်ႇမႃႇၼပိူၼ်ႈ မၼ်းၵႂႃႇႁဵတ်းႁႂ်ႈသရေႇၼႃႈတႃပိူၼ်ႈ လူႉၵႂႃႇၸိုင်ၼႆ ၶေႃႈၵႂၢမ်းဢၼ်ႁဝ်းၶႃႈလၢတ်ႈၼၼ်ႉၼႆ ၶေႃႈၵႂၢမ်းဢၼ်ႁဝ်းယဝ်ႉယွၵ်ႇၼၼ်ႉ မၼ်းတေဢမ်ႇပဵၼ်လွင်ႈမူၼ်ႈသိူဝ်း မၼ်းတေဢမ်ႇမီးၵႃႈၶၼ်သေယဝ်ႉ မၼ်းၸၢင်ႈပဵၼ်ၶေႃႈၵႂၢမ်းပႅတ်ႈလၢႆၵႂႃႇလႄႈ တေႁဵတ်းႁႂ်ႈဢူၺ်းၵေႃႉႁဝ်းလႄႈတင်းႁဝ်း တႅၵ်ႇယၢႆႈၵၼ်မႃး ၸတ်းၵၼ်မႃးလႄႈ ဢမ်ႇမႅၼ်ႈၵၼ်မႃးၼၼ်ႉၶႃႈဢေႃႈ။ မၢင်ၽွင်ႈ ၸၢင်ႈဢမ်ႇလၢတ်ႈတေႃႇၵၼ် တင်းၸူႇတင်းၸၢတ်ႈၵေႃႈ ၸၢင်ႈပဵၼ်လႆႈၶႃႈဢေႃႈ။ ဢၼ်ၼႆႉႁဝ်းၶႃႈတေလႆႈဝႆႉသတိတႄႉတႄႉၶႃႈ။ မၢႆသီႇၶႃႈ ၸွင်ႇပဵၼ်ၶေႃႈၵႂၢမ်းဢၼ်ႁဵတ်းႁႂ်ႈၽွမ်ႉၵၼ်လႄႈ မႅၼ်ႈၵၼ်ႁိုဝ်။ ၶေႃႈၵႂၢမ်းဢၼ်ႁဝ်းတေလၢတ်ႈၼၼ်ႉ ၸွင်ႇမၼ်းပဵၼ်ၶေႃႈၵႂၢမ်းဢၼ်ႁဵတ်းႁႂ်ႈၽွမ်ႉၵၼ်ႁႃႉ၊ ၸွင်ႇႁဵတ်းႁႂ်ႈၵေႃႉၼိုင်ႈလႄႈၵေႃႉၼိုင်ႈ ထုၵ်ႇမႅၼ်ႈၵၼ်ႁႃႉၼႆ တေလႆႈသတိတႄႉတႄႉၶႃႈဢေႃႈ။ ၵွပ်ႈၶေႃႈၵႂၢမ်းႁဝ်းသေ ႁဵတ်းႁႂ်ႈပိူၼ်ႈထုၵ်ႇမႅၼ်ႈၵၼ်မႃး၊ ၵွပ်ႈၶေႃႈၵႂၢမ်းႁဝ်းသေ ႁဵတ်းႁႂ်ႈၼႂ်းၸုမ်းႁဵတ်းၵၢၼ်ၸွမ်းၵၼ် မႅၼ်ႈၵၼ်မႃး ၽွမ်ႉၵၼ်မႃးၼႆ တေလႆႈဝႃႈပဵၼ်ၶေႃႈၵႂၢမ်းဢၼ်ႁဵတ်းႁႂ်ႈၽွမ်ႉၵၼ် ႁၵ်ႉၵၼ်ၼၼ်ႉယဝ်ႉၶႃႈ။ ယုၵ်ႉတူဝ်ယၢင်ႇမၼ်း မိူၼ်ၼင်ႇ ၵူၼ်းသွင်ၵေႃႉ ဢမ်ႇမႅၼ်ႈၵၼ် ဢမ်ႇထုၵ်ႇမႅၼ်ႈၵၼ်လႄႈ ဢမ်ႇလၢတ်ႈတေႃႇၵၼ်လႆႈ။ ၵွပ်ႈၶေႃႈၵႂၢမ်းႁဝ်းသေ ၵူၼ်းသွင်ၵေႃႉၼၼ်ႉ ထုၵ်ႇမႅၼ်ႈၵၼ်မႃး ၽွမ်ႉၵၼ်မႃးၶိုၼ်းၼႆ ပဵၼ်ၶေႃႈၵႂၢမ်းဢၼ်ႁဵတ်းႁႂ်ႈႁၵ်ႉႁွမ်ၵၼ်၊ ပဵၼ်ၶေႃႈၵႂၢမ်းဢၼ်မီးလွင်ႈၽွမ်ႉႁူမ်ႈၵၼ်ၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈၼႆႉ ႁဝ်းၶႃႈဢမ်ႇထုၵ်ႇလီလၢတ်ႈၵႂၢမ်းၶႃႈၸိုဝ်ႈသဵင်ၵၼ်၊ ႁဝ်းၶႃႈဢမ်ႇထုၵ်ႇလီႁဵတ်းႁႂ်ႈၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမႅၼ်ႈၵၼ်ၼၼ်ႉ တေလႆႈဝႆႉသတိတႄႉတႄႉၶႃႈ။ မိူၼ်ၼင်ႇၼႂ်းၸုမ်းႁဵတ်းၵၢၼ်ႁဝ်းၶႃႈ ၸုမ်းၵႃႉၼႆႉၶႃႈလႄႈ ၸုမ်းၵႃႉၵေႃႉၼိုင်ႈၼၼ်ႉၼႆႉ ဢမ်ႇမႅၼ်ႈၵၼ်တင်းၸုမ်းၶႃႉ ဢၼ်ႁဝ်းတေႁဵတ်းၵၢၼ်ၸွမ်းၵၼ်ၼၼ်ႉၼႆႉ ႁဝ်းၶႃႈ ပေႃးယူႇၵႄႈမၼ်းၼၼ်ႉ ဢမ်ႇလၢတ်ႈဝႃႈ ဢၢႆႈလႅင်ၼၼ်ႉဢမ်ႇလီ ဢၢႆႈလမ်ၼၼ်ႉဢမ်ႇလီသေယဝ်ႉ ႁဝ်းၶႃႈမႃးႁႃတူၺ်း ဢၢႆႈလႅင်ၵေႃႈ မၼ်းမီးၼမ်ႉၵတ်ႉႁၢင်ႈၵူၺ်းမၼ်း၊ ဢၢႆႈလမ်ၵေႃႈ မၼ်းမီးလွင်ႈဢၼ်မၼ်းၵတ်ႉၶႅၼ်ႇၼႆႉ လွင်ႈယိူင်းမၢႆဢၼ်ႁဝ်းၶႃႈတေၵႂႃႇၼႆႉ မၼ်းမိူၼ်ၵၼ်ၵူၺ်းၼႆႉ ပေႃးဝႃႈႁဝ်းၶႃႈမႃးလၢတ်ႈၼႄၸိူင်ႉၼႆလႄႈ ၵူၼ်းသွင်ၵေႃႉၼၼ်ႉ မီးၵႃႈၶၼ်ႁင်းၵူၺ်းၽႂ်ႁင်းၵူၺ်းမၼ်းၼႆႉ ဢၢႆႈလႅင်ၵေႃႈမီးၵႃႈၶၼ် ဢၢႆႈလမ်ၵေႃႈမီးၵႃႈၶၼ်တင်းသွင်ၵေႃႉၼႆႉ ပေႃးဝႃႈႁဝ်းၶႃႈမႃးထူပ်းသေလၢတ်ႈၼႄလႆႈၸိူင်ႉၼႆၸိုင် ၼႆႉပဵၼ်ၶေႃႈၵႂၢမ်းဢၼ်ႁဵတ်းႁႂ်ႈႁဝ်းၶႃႈ ဢၼ်ႁဵတ်းႁႂ်ႈၸုမ်းၼိုင်ႈလႄႈၸုမ်းၼိုင်ႈ ၽွမ်ႉၵၼ်လႆႈ ႁၵ်ႉႁွမ်ၵၼ်လႆႈၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၼၼ် ၶေႃႈၵႂၢမ်းဢၼ်ႁဝ်းၶႃႈတေလၢတ်ႈၼႃႇၼႆႉ တေဢမ်ႇလႆႈပဵၼ်ၶေႃႈၵႂၢမ်းဢၼ်ႁဵတ်းႁႂ်ႈတႅၵ်ႇယၢႆႈၵၼ်ၼၼ်ႉၶႃႈ။ မၢႆႁႃႈၶႃႈ ၶေႃႈၵႂၢမ်းဢၼ်ႁဝ်းၶႃႈတေလၢတ်ႈၼႃႇၼႆႉ ၸွင်ႇမၼ်းပဵၼ်ၶေႃႈၵႂၢမ်းဢၼ်မႅၼ်ႈၶၢဝ်းယၢမ်းႁိုဝ်။ လွင်ႈတၢင်းဢၼ်ႁဝ်းတေလၢတ်ႈလႄႈ ၵူၼ်းၵေႃႉဢၼ်တေထွမ်ႇႁဝ်းလၢတ်ႈၼၼ်ႉၼႆႉ သင်မၼ်းမီးဝႆႉၸိူင်ႉႁိုဝ်၊ ၵူၼ်းၵေႃႉဢၼ်ႁဝ်းတေလၢတ်ႈတေႃႇၼၼ်ႉၼႆႉ သၢႆငၢႆငဝ်းလၢႆးမၼ်းပဵၼ်ဝႆႉၸိူင်ႉႁိုဝ်၊ သင်မၼ်းပဵၼ်ဝႆႉၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈတေလႆႈထတ်းသၢင်တူၺ်းဢွၼ်တၢင်းသေ ႁဝ်းၶႃႈထုၵ်ႇလီထတ်းသၢင်တူၺ်း သင်မၼ်းမီးဝႆႉၸိူင်ႉႁိုဝ် ဢၼ်ဝႃႈၼၼ်ႉ ပဵၼ်ဢၼ်လွင်ႈယႂ်ႇတႄႉၶႃႈ။ ပေႃးမိူဝ်ႈႁဝ်းၶႃႈလၢတ်ႈၼၼ်ႉၼႆႉ ၵူၼ်းၵေႃႉဢၼ်ထွမ်ႇႁဝ်းၼၼ်ႉ သင်မၼ်းသုၵ်ႉသၵ်ႉဝႆႉ သင်မၼ်းဢမ်ႇၼိမ်ဝႆႉ မီးလွင်ႈသုၵ်ႉသၵ်ႉၸွမ်းၵၢၼ်တၢမ်ယူႇၸိုင်ၼႆႉ ၶေႃႈၵႂၢမ်းဢၼ်ႁဝ်းလၢတ်ႈၼၼ်ႉၵေႃႈ မၼ်းတေဢမ်ႇပဵၼ်ၶေႃႈၵႂၢမ်းဢၼ်မႅၼ်ႈၶၢဝ်းယၢမ်းၶႃႈ။ ယုၵ်ႉတူဝ်ယၢင်ႇမၼ်းမိူၼ်ၼင်ႇ ႁဝ်းၶႃႈႁဵတ်းၵၢၼ်တီႈၵုမ်ႇၼီႇၼိုင်ႈဢၼ်ၼႆၶႃႈလႄႈ ပေႃႈလဵင်ႉႁဝ်းၶႃႈၼၼ်ႉ ပေႃႈလဵင်ႉႁဝ်းၼၼ်ႉ လုၵ်ႈယိင်းမၼ်း လၵ်ႉၵႂႃႇၸွမ်းၵူၼ်းႁေႃႈၵႃးၼႆၶႃႈလႄႈ ပေႃးမိူဝ်ႈၸိူင်ႉၼၼ်ၼႆ ပေႃႈလဵင်ႉႁဝ်းၼႆႉ မၼ်းတေပဵၼ်ၸႂ်လမ်တေႃးသလႄႈ မီးလွင်ႈၸႂ်လမ်တေႃးသလူင်ဝႆႉ။ ပေႃးမိူဝ်ႈၸိူင်ႉၼၼ် ႁဝ်းသမ်ႉၵႂႃႇဝႃႈ ပေႃႈလဵင်ႉ ၶႃႈႁဵတ်းၵၢၼ်တီႈပေႃႈလဵင်ႉႁဝ်းမႃး မီး 5 ပီယဝ်ႉ ဢမ်ႇၶိုၼ်ႈပၼ်ငိုၼ်းလိူၼ်ၶႃႈႁႃႉၼႆ ၶေႃႈၵႂၢမ်းဢၼ်ၼၼ်ႉ မၼ်းဢမ်ႇၸႂ်ႈၶေႃႈၵႂၢမ်းဢၼ်မၼ်ႈမႅၼ်ႈၶၢဝ်းယၢမ်းမၼ်းၶႃႈ။ ပေႃးမိူဝ်ႈၸိူင်ႉၼၼ်ၼႆ ႁဝ်းၶႃႈတေဢမ်ႇလႆႈလွင်ႈတုမ်ႉတွပ်ႇၶိုၼ်းဢၼ်လီသေဢမ်ႇၵႃး မၢင်ပွၵ်ႈႁဝ်းယင်းတေၺႃးၵႂၢမ်းလႃႇၵေႃႈ ၸၢင်ႈပဵၼ်လႆႈၼၼ်ႉၶႃႈ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်ႁဝ်းၶႃႈတေမေႃလၢတ်ႈတေႃႇၵပ်းသိုပ်ႇပိူၼ်ႈလႆႈလီလီၶႅမ်ႉၶႅမ်ႉၼၼ်ႉၼႆ ႁဝ်းၶႃႈထုၵ်ႇလီယိူင်းႁဵတ်းၸွမ်းဢၼ် ပုတ်ႉထၽြႃးပဵၼ်ၸဝ်ႈႁဝ်းသင်ႇသွၼ်လၢတ်ႈၼႄဝႆႉ ၼႂ်းႁႃႈၶေႃႈၼႆႉၼၼ်ႉၶႃႈဢေႃႈ။ ဢေႃႈၶႃႈ ဝီႇတီႇဢူဝ်ႇၼႆႉတႄႉ မီးၼင်ႇၼႆၵူၺ်းၶႃႈ။ ယုမ်ႇယမ်ဝႃႈ ဝီႇတီႇဢူဝ်ႇၼႆႉ တေမီးၽွၼ်းလီတႃႇ ဢူၺ်းၵေႃႉၶဝ် ပီႈၼွင်ႉၶဝ်ယူႇၶႃႈ။ ယိၼ်းၸူမ်းပၼ်ပႅင်းတူၺ်းတူၺ်းၶႃႈဢေႃႈ။ ပႂ်ႉထူပ်းၵၼ် ဝီႇတီႇဢူဝ်ႇမႂ်ႇထႅင်ႈၶႃႈ။ မႂ်ႇသုင်ၶႃႈ။